မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 8 ၶမ်ႈ တူၵ်းမႅၼ်ႈဝၼ်းထီႉ 19 လိူၼ်မေႇ ပီ 2025 ၶႃႈ ၸၢႆးမဵဝ်းဢူး တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းၸူၼ်ၶဝ်ႈၸူၼ်ႁၢၼ်ႉၵမ်ႈၾူင်း တီႈဝဵင်းလႃႈသဵဝ်ႈ လႆႈၵႂႃႇၶမ်းလႄႈၾူၼ်း၊ ဢိင်ႇသၼ်ႇၽႅၼ်ႇလိၼ်ဝႆ တီႈဝဵင်းလိူဝ်ႇ ႁိူၼ်းၵူၼ်ႈ တူၼ်ႈမႆႉလူမ်ႉတဵင်ၵူၼ်းတၢႆ၊ တီႈႁိမ်းထမ်ႈၸၢင်ႉ ယွၼ်ႉတေမႄးတၢင်း ဢဝ်ၵူမ်ႇလိၼ်ဢွၵ်ႇလႄႈ တေပိၵ်ႉသဵၼ်ႈတၢင်းၵၢင်ၶမ်ႈ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၵူၼ်းၸူၼ်ၶဝ်ႈၸူၼ်ႁၢၼ်ႉၵမ်ႈၾူင်း တီႈဝဵင်းလႃႈသဵဝ်ႈ လႆႈၵႂႃႇၶမ်း 5 ၵျၢပ်ႈလႄႈ ၾူၼ်း 50 ႁူၺ်ႇ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 17 လိူၼ်မေႇ ပီ 2025 မွၵ်ႈဝၢႆးဝၼ်း 3 မူင်းပၢႆၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၶဝ်ဝႃႈ မီးၵူၼ်းၸၢႆးမွၵ်ႈၸဵတ်းပႅတ်ႇၵေႃႉ ၶီႇလူတ်ႉၵႃးၶရၢဝ်းမႃးသေ ဢဝ်ၵွင်ႈငႃႇၸဝ်ႈႁၢၼ်ႉ ႁႂ်ႈဢဝ်ငိုၼ်းလႄႈ ၶူဝ်းၶွင်ၼႂ်းႁၢၼ်ႉၶဝ်ပၼ်ၶဝ် ယင်းထွၼ်ဢဝ်ပႃးၵွင်ႈသႅင်ၸဝ်ႈႁၢၼ်ႉပႃးၼႆၶႃႈ။ ၶႃႈ ၵူၼ်းမိူင်းၵမ်ႈၽွင်ႈၵေႃႈဝႃႈ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ သိုၵ်းမၢၼ်ႈတိုၵ်ႉၶဝ်ႈၸတ်းၵၢၼ် တႃႇၽွင်းငမ်းၶိုၼ်း၊ ၵူၼ်းမိူင်းၵမ်ႈၽွင်ႈၵေႃႈ ၶိုၼ်းပွၵ်ႈမႃးယူႇၶိုၼ်းယဝ်ႉ။ ၵူၺ်းၵႃႈ လွင်ႈႁူမ်ႇလူမ်ႈၵူၼ်းမိူင်းသမ်ႉ ဢမ်ႇမီးၸုမ်းသိုၵ်းၸုမ်းလႂ် ဢဝ်ပုၼ်ႈၽွၼ်းပၼ်လႆႈ။ ၼႂ်းၶၢဝ်းတၢင်း 3 မူင်းၼႆႉၵူၺ်း မီးၽူႈလၵ်ႉၵူၼ်းၸူၼ် ၶဝ်ႈၸူၼ်ႁဵတ်းႁၢႆႉၵူၼ်းမိူင်း 15 ပွၵ်ႈယဝ်ႉၼႆၶႃႈ။ ၶႃႈ ဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ ၶဝ်ႈယိုတ်းလႆႈ မိူဝ်ႈလိူၼ်ဢေႃးၵၢတ်ႉ ပီ 2024။ ဝၢႆးၼၼ်ႉ ၸဝ်ႈၼႃႈတီႈမိူင်းၶႄႇ ပဵၼ်တူဝ်ၵၢင် ၶဝ်ႈမႃးၸတ်းပၢင်ဢုပ်ႇဢူဝ်း ၼႂ်းၵႄႈတင်းသွင်ၸုမ်းသေ သိုၵ်းၵူဝ်းၵၢင်ႉ ၶိုၼ်းထွၼ်ပၼ် ၼႂ်းလိူၼ်ဢေႇပရႄႇ ပီ 2025 ၼႆႉ။ ယၢမ်းလဵဝ် သိုၵ်းမၢၼ်ႈ ဢဝ်ၶႃႈႁၢပ်ႇၵၢၼ်ၶဝ် မႃးၸတ်းၵၢၼ်တႃႇၽွင်းငမ်းၶိုၼ်းၼႆသေတႃႉ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃး ၵူႈမိူဝ်ႈၵူႈဝၼ်းၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ဢိင်ႇသၼ်ႇၽႅၼ်ႇလိၼ်ဝႆ တီႈဝဵင်းလိူဝ်ႇ ႁဵတ်းႁႂ်ႈႁိူၼ်းၵူၼ်ႇပင်းထႅင်ႈလၢႆလင်၊ တူၼ်ႈမႆႉလူမ်ႉတဵင်ၵူၼ်းတၢႆသွင်ၵေႃႉ၊ ၵူၼ်းမိူင်းဢွၼ်ၵၼ်တူၵ်းၸႂ် လႅၼ်ႈဢွၵ်ႇၼွၵ်ႈႁိူၼ်း ႁႃယူႇၸွမ်းတၢင်းတင်းၼမ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႃႈ ၼႂ်းၶမ်ႈဝၼ်းထီႉ 17 လိူၼ်မေႇ မွၵ်ႈ 10 မူင်းၵၢင်ၶမ်ႈၼႆႉ ဢိင်ႇသၼ်ႇႁႅင်းထႅင်ႈၵမ်းၼိုင်ႈလႄႈ ၵူၼ်းမိူင်းၼႅတ်ႈဢွၼ်ၵၼ် လႅၼ်ႈဢွၵ်ႇႁိူၼ်း ၵႂႃႇယူႇႁိမ်းၶၢင်ႈတၢင်းတင်းၼမ်။ တူၼ်ႈမႆႉၸိူဝ်းၼႆႉၵေႃႈ ၵူၼ်ႇလူမ်ႉၼႆၶႃႈ။ ၶႃႈ ၸွမ်းၼင်ႇၶေႃႈမုၼ်းမိူဝ်ႈဝႃးၼႆႉ လႆႈႁူႉဝႃႈ ႁိူၼ်းၵူၼ်းမိူင်း တႅၵ်ႇၸတ်းထႅင်ႈလၢႆလင်၊ ဢၼ်မီးႁွႆးဢၼ်ၵဝ်ႇၸိူဝ်းၼၼ်ႉၵေႃႈ ၵူၼ်ႇပင်းထႅင်ႈႁႃႈလင်။ တူၼ်ႈမႆႉယင်းလူမ်ႉတဵင်ၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈဝတ်ႉသူၺ်ႇၵူႇ လူႉတၢႆသွင်ၵေႃႉ ပဵၼ်ၵူၼ်းလူင်ၼိုင်ႈၵေႃႉလႄႈ လုၵ်ႈဢွၼ်ႇၼိုင်ႈၵေႃႉၼႆၶႃႈ။ ၶႃႈ ဢၼ်ႁိူၼ်းၵူၼ်ႇပင်းထႅင်ႈၼႆႉ ပဵၼ်ၸွမ်းပွၵ်ႉ ၶျၢမ်းယႃႉတႃႇသီႇ ပီႇၸီးတၶုၼ်ႇ သႅမ်ႇမူႉ ၸိူဝ်းၼႆႉ။ ယၢမ်းလဵဝ် ၵူၼ်းမိူင်းၸိူဝ်းထူပ်းၽေးၽႅၼ်ႇလိၼ်ဝႆ ပွၵ်ႈႁႅၵ်ႈၼၼ်ႉ ယင်းပႆႇလႆႈတၢင်းၸွႆႈထႅမ်တင်းမူတ်း။ ၸုမ်းသိုၵ်းမၢၼ်ႈၵေႃႈ ဢမ်ႇလူင်းၸွႆႈထႅမ်တႄႉတႄႉဝႃႈဝႃႈ။ ၵူၼ်းမိူင်းၶဝ်မၢင်ၸိူဝ်း တိုၵ်ႉလႆႈပိုင်ႈဢိင် ၸဝ်ႈတႃႇၼၼႂ်းပိုၼ်ႉတီႈလႄႈ ၸုမ်း NGO ၶဝ် မႃးၸွႆႈထႅမ်ဢိတ်းဢွတ်းၵူၺ်းၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇငၢဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ တီႈႁိမ်းထမ်ႈၸၢင်ႉ ၼႂ်းၸႄႈဝဵင်းႁူဝ်ပူင်း ယွၼ်ႉတေမႄးတၢင်း ဢဝ်ၵူမ်ႇလိၼ်ဢွၵ်ႇလႄႈ တေပိၵ်ႉသဵၼ်ႈတၢင်းၵၢင်ၶမ်ႈ တႃႇ 15 ဝၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇၶမ်းသၢင်ႈငၢဝ်း တႅမ်ႈဝႆႉဝႃႈ ယွၼ်ႉၾူၼ်တူၵ်းႁႅင်းလၢႆဝၼ်းလႄႈ သဵၼ်ႈတၢင်းဢၼ်တိုၵ်ႉၶုတ်းမႄးဝႆႉ ပႆႇယဝ်ႉပႆႇတူဝ်ႈၼၼ်ႉ လိၼ်ၵူမ်ႇၶီႈငႂ်ႈ ၶဝ်ႈထူမ်ႈၸွမ်းသဵၼ်ႈတၢင်း။ ယွၼ်ႉၼၼ် တႃႇတေမႄးၽဵဝ်ႈၼႆသေ ၾၢႆႇမႄးသဵၼ်ႈတၢင်းၶဝ် လၢတ်ႈတီႈၵူၼ်းၼႂ်းပိုၼ်ႉတီႈၶဝ်ဝႃႈ တေပိၵ်ႉသဵၼ်ႈတၢင်းၽွင်းၵၢင်ၶမ်ႈ တႄႇဝၼ်းထီႉ 20 လိူၼ်မေႇၼႆႉ တေႃႇထိုင်ဝၼ်းထီႉ 3 လိူၼ်ၸုၼ်ႇ တႃႇၶၢဝ်းတၢင်း 15 ဝၼ်းၼႆၶႃႈ။ ၶႃႈ ၵူၼ်းႁေႃႈလူတ်ႉၵႃးၶဝ် ၵမ်ႈၽွင်ႈၵေႃႈဝႃႈ ဢၼ်တေမႄးၼႆႉ ႁၼ်လီၸွမ်းယူႇ၊ ၵူၺ်းၵႃႈ ၵၢင်ဝၼ်းၵေႃႈ ယွၼ်ႉသဵၼ်ႈတၢင်းဢမ်ႇလီလႄႈ လႆႈပၼ်ၶၢဝ်းယၢမ်း လႆႈပႂ်ႉၸွမ်းတၢင်းၵႃးၵေႃႈၼမ်။ မၢင်ပွၵ်ႈ ၵၢင်ၶမ်ႈ 10 မူင်းၼႆႉ တိုၵ်ႉမီးယူႇၸွမ်းတၢင်းလႄႈ သင်ပၼ်ၶၢဝ်းယၢမ်းထႅင်ႈဢိတ်းဢွတ်းၼႆ တေလူမ်ၸႂ်ဢိတ်းၼိုင်ႈၼႆၶႃႈ။ ၶႃႈ ၽွင်းၶၢဝ်းၾူၼ်ၼႆႉ ၸွမ်းသဵၼ်ႈတၢင်းသၢႆတၢင်း လုၵ်ႉဝဵင်းတူၼ်ႈတီး ထိုင်ဝဵင်းလွႆလႅမ်ၵေႃႈ ၵႆႉပဵၼ်လိၼ်ၵူၼ်ႇလိၼ်ပင်း ၶဝ်ႈထူမ်ႈၸွမ်းတၢင်းၼႆႉ ႁဵတ်းႁႂ်ႈၸဝ်ႈလူတ်ႉၵႃးၶဝ် ၵိုတ်းၶမ်ၸွမ်းသဵၼ်ႈတၢင်းတင်းၼမ်။ ၵမ်ႈၽွင်ႈၵေႃႈ လႆႈၸႂ်ႉသဵၼ်ႈတၢင်း တၢင်းၵျွၵ်ႉတၢၼ်းသၼ်ၼဵၼ်း။ ၵူၺ်းၵႃႈ သဵၼ်ႈတၢင်းၼႆႉၵေႃႈ ယွၼ်ႉၵူတ်ႉငွၵ်းၵူတ်ႉငႅၵ်း မၢင်တီႈၸၼ်လႄႈ ၸိူဝ်းပဵၼ်ၽေးၵိုင်ႉၵၢင်ႉၵေႃႈ မီးတင်းၼမ်ၼႆၶႃႈဢေႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page သျၢၼ်းၼိဝ်း တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။